ပႃႇၼႃႇတိပႃႇတႃႇ လီလႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင်ဢိူဝ်ႈ။ ၵမ်းၼႆႉ ၶေႃႈသၢမ်လၢင်း တၢမ်မႃးတူင်ႉမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူးတႅင်ႇငၢၼ်းထၢင်ႇ ပဝ်ႇဢဝ်ယုင်ႈမူဝ်းမွင်။ ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈၸိူဝ်း ပိူၼ်ႈမီးတူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢင်ႇတူင်ႇတိူဝ်ႉတဵင်ႈဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵတ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူၸၢႆးယိင်း။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႉၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႉၵုမ်ႇပိင်ႇတၼ် ငုမ်ႉၵုမ်ႇပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်ၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယ ပဵၼ်သႃႇမဵဝ်းၼမ်ႉမဝ်း ၸၢင်ႈၵဝ်ႈႁႂ်ႈၵူၼ်းလူၼ်ႉလိူဝ်လူႉသုမ်း ၵုမ်ႇလပ်း သိင်ႇတၼ်ႇပိင်ႇၼႄႇတၼ်ႇၼႃႇပိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉၸၢင်ႈလုၼ်ႈပုၼ်ႈ ပွၵ်ႈဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ဢိင်ဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႆႈၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃး ႁႃႈပႃးသိၼ်သႂ်ၵေႃႈ လႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၶိုၼ်ႈထမ်း ၼၵ်းၶိုၼ်ႈၼႃႈထမ်း ႁွၼ်ၵၼ်ငိူင်ႉဝႄႈၽေး တၢမ်ႁပ်ႉၶၢမ်ႇသိၼ်သီႇလ ပဵၼ်ၸႃႉယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉယႃႇၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ် ၼၼ်ႉၼႃႇ။ ၶဝ်ႈၼႃးမွင်ၽူၼ် ၵူၼ်းၵႃႉမွင်လႅတ်ႇ ၸဝ်ႈၼႃးၸူမ်းၽုၼ်ႇ ၸဝ်ႈၵုၼ်ႇၸူမ်းပွႆး ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိုၼ်ႉဢမ်ႇႁူႉ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်း ၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸိူဝ်းၸႃႉလႆႈပဵၼ်သႅင်ၾႆး ထွင်ႇပိူင်းပၼ် ၸႃႇၵပၼ် ၶႅၼ်းတေႃႈ တၢင်းၵျၢင်ႉတၢင်းၵမ် ႁႂ်ႈလီ ႁႂ်ႈပဵၼ် ႁႂ်ႈၵတ်း ႁႂ်ႈယဵၼ် ႁႂ်ႈတူဝ်ႈ ႁႂ်ႈတွၼ်း ပုၼ်ႈၽွၼ်း တီႈလႆႈပဵၼ် ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ပဵၼ်သႅင်ၾႆး ထွင်ႇပိူင်းပၼ် ပီႈၼွင်ႉတႆးၼႆၵေႃႈ ၶႅၼ်းတေႃႈ ၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ လႆႈမျႃႉလႆႈထွၵ်ႈ မျွၵ်ႈပၼ် ပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလီ လႆႈမၢၵ်ႈမီး လႆႈလီသေဢွၼ်တၢင်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်လၢႆး ပိၼ်ႇလၢႆးပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပီႈၼွင်ႉတႆး လႆႈၵူဝ်ယမ် လႆႈၼပ်ႉယမ် လႆႈသိုပ်ႇသၢၼ်တိုဝ်းၵမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး မႃးပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ သိုၵ်းပိုၼ်းတႄႇငဝ်ႈ ၵေႃႇတင်ႈပုၵ်းတင်ႈ ပဵၼ်တၢင်းၶႅၼ်ႇလူင်ႉလႅၼ်ႇ ၶွင်ပိင်ႇၺႃႇၺၢၼ်ႇ ၶွင်ပထဝ်ႇဢေႃးၸေႇယႃႉ ၸႃႇတိဝဵင်းသီႇပေႃႉ လႆႈပဵၼ်ၽူႈၵေႃႇတင်ႈပုၵ်းတင်ႈမႃး ႁဵတ်းႁႂ်ႈ ၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆးႁဝ်းၶႃႈ ၽႄႈလိုဝ်းလင်ၵႂႃႇ ၵူႈတီႈၵူႈတၢင်း။ ဝဵင်းသီႇပေႃႉ ပဵၼ်မိူင်းတႆးပွတ်းႁွင်ႇ ပွင်ႇဝႃႈ ပေႃးၸၢတ်ႈသႅင်တႆး ၵိူင်းၵႂႃႇတၢင်းယၢၼ်ႇၵုင်ႇ မၼ်းတလေး တၢင်းႁႆႈတၢင်းတိူင်းၵေႃႈ တေၵိူင်းၵႂႃႇတၢင်းမၢၼ်ႈဢိတ်းၼိုင်ႈ။ ပေႃးယူႇတႄႇဢဝ်ပၢင်လူင် မႃးတၢင်းပွတ်းတူၵ်းၶူင်း ပွတ်းဢွၵ်ႇၶူင်း တၢင်းႁႆႈတၢင်းတိူင်း မၼ်းၵေႃႈတေၵိူင်းမႃးၽၢႆႇဢွၵ်ႇၶူင်း မၼ်းပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းၸၢမ်ႇၶမ်း မေႃၵႂၢမ်းလင်ႇၵႃႇၵပ်ႉပျႃး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း ၸၢတ်ႈသႅင်တႆး ၸွမ်းၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ထိုင်လႆႈလွမ်မုၼ်တူၼ်ၸႂ်ပၼ် ႁႂ်ႈပိတ်ႉၸေး ဢယေးယႂ်ႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ႁႂ်ႈလႆႈပဵၼ် ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၼႂ်းဝၢၼ်ႈမိူင်းလႂ် သၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇလႆႈဢဝ် ဢေႃးဝႃႇတတြႃး ၵဵဝ်ႇၸႃးဢဝ် ၽိင်ႈထုင်းပၢႆးမွၼ်း ယိပ်းယိုၼ်ႈသူင်ႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇ တင်းတူဝ်တင်းၸႂ် တင်းပၢႆးဝူၼ်ႉ ၼင်ႇႁိုဝ်တေဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ တဵမ်လႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်ၵေႃႈ ဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း ဢမ်ႇလႆႈႁိူင်းၵိူင်း တႃႇဝုၼ်ႇပုၼ်ႈၽွၼ်း တီႈလႆႈပၼ်တၢင်းၶီ တၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းတႃယေး တေႃႇၽူဝ်တေႃႇမေး တေႃႇလုၵ်ႈတေႃႇလၢင်း တေႃႇမုၼ်ၸၢင်းသင်ႇၶႃႇ သမၼေႇ တေလွင်ႈလႂ်ၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းဢမ်ႇလႆႈၶိုၼ်းမႃးတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈၶႅၼ်ႇလူင်ႉလႅၼ်ႇ ၸွႆႈၵၼ်ယုၵ်ႉယွင်ႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈ ၸႃႇၵႃႇၸႅၵ်ႇမႅင်ႇၽႄႈသျႄးပၼ်ၵေႃႈ ၸႃႇၵႃႇၸႅၵ်ႇမႅင်ႇၽႄႈသျႄးပၼ် ၼမ်ၼမ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ ၵုမ်ႈၵွမ်ႈၼွမ်းဝႆႈဢေႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ မိူၼ်ၼင်ႇတၢင်းလႅင်း ၾဵတ်ႉပုၵ်ႉ တႆးထႆး 198 တႆးၵေႃႉတႆးသေ မၼ်းတဵမ်ယဝ်ႉၼေႃႈ။ ပေႃးႁဝ်းၵႃႈတေႁပ်ႉဢဝ်ၵေႃႉမႂ်ႇ မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ဢမ်ႇပဵၼ်ပုၼ်ႈၽွၼ်းလီ ၵူဝ်ပီႈၼွင်ႉတႆး လႆႈၸႂ်လဵၵ်ႉၶေႃးၶူမ် ၵူဝ်လႆႈမီးဢတၢင်ႇၽိတ်းၼိူဝ်ၵၼ်ၼႆလႄႈ ႁႂ်ႈပီႈၼွင်ႉႁဝ်းၵႃႈ ၼဵၵ်းတိတ်းတၢမ်းဢဝ်ၶႃႈ ၵူႈတီႈၵူႈတၢင်းၼေႃႈ။ တၢင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PAN KAO ၶႃႈ။ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈဢေႃႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းမူၼ်ႈတၢင်းပျေႃႇၵေႃႈယဝ်ႉ ဢေႃးဝႃႇတတြႃးၵေႃႈယဝ်ႉ ၼင်ႇႁိုဝ်တၢင်းၵဵဝ်ႇၸႃး ပီႈၼွင်ႉတႆး ၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်ၽေးၶဵၼ်ၼၼ်ႉ တေယူႇယၢၼ်ၵႆလုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈမီးသႅင်ၾႆး ဢေႃးဝႃႇတတြႃး ၵဵဝ်ႇၸႃး တေဢမ်ႇၽိတ်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေႁိူင်းပိူင်းသႂ် တူဝ်ႈတွၼ်းၵၼ်ၵႂႃႇၼႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် တၼင်းၼူၺ်ႇ ဝၼ်းတိတ်ႉ တီႈ 16 ၶႃႈ ၼႂ်းလိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 12 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ လိူၼ် 12 ပဵၼ်လိူၼ်ႁူၺ်ႈသုင်သုတ်း ပဵၼ်လိူၼ်ႁူၺ်ႈလိုၼ်းသုတ်း ၼႂ်းၸိူဝ်ႉၶိူဝ်းပီႈၼွင်ႉတႆးႁဝ်းၶႃႈ လိူၼ် 12 ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃးၵၼ် ၼႂ်းဝၼ်းဢၢင်ႇၵႃႇဝၼ်းၵၢၼ်း။ ၶဝ်ပဵၼ်ၵူၼ်းဢၢင်ႇၵႃႇဝၼ်းၵၢၼ်း တေတႆႈတဵၼ်း ၼႂ်းလိူၼ် 12 ၸွင်ႇလႆႈ၊ လိူၼ်မူၼ်းလိူၼ်လပ်း တေတႆႈပႅတ်ႈၸွင်ႇလီ၊ လိူၼ်မူၼ်း တႆႈထွင်ႇပၼ်ၵၢမ်ႇၸႃႇတႃႇ တေႁိူင်းပိုင်းသႂ်လႆႈလီၼႃႇ၊ လိူၼ်လပ်း တႆႈပႅတ်ႈၵေႃႈ ပဵၼ်ပုၼ်ႈၽွၼ်းလီၼႃႇ ဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ဢမ်ႇလီၵႂႃႇဢဝ်ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇဝၼ်းၵၢၼ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 ပဵၼ်လိူၼ်ၵူပ်ႉ ၵေႃႈတေလႆႈလပ်းၵိၵ်ႉ လပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 20 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 15 ၶမ်ႈၶႃႈ။ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2119 ၼီႈ ဝၼ်းတႄႇငဝ်ႈၶဝ်ႈ သၵ်ႉၵရဵတ်ႈပီမႂ်ႇတႆး လိူၼ်ၸဵင်မႂ်ႇ 1 ၶမ်ႈ တေႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ။ ဝၼ်းၼၼ်ႉၵေႃႈ ၽူႈယႂ်ႇၵူၼ်းလူင် သြႃႇသမႃး ၽၢႆႇသင်ႇၶႃႇ ၽၢႆႇတၵႃႇ တေၸူႉတုမ်ပွင်လေႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၽိတ်ႈပၢင်းဢဝ် သင်ႇၶႃႇရႁၢၼ်း ဢရိယႃႇသင်ႇၶႃႇ ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်းယူႇၼႂ်းပုတ်ႉထသႃႇသၼႃႇ ပိူၼ်ႈၵေႃႈတေမဵတ်ႉတႃႇ ဢွၵ်ႇမႃးတုင်းသွမ်း မဵတ်ႉတႃႇၽတ်းၵပ်းၽဝမင်ႇၵလႃႇပၼ် ၵၢၼ်ၵျွင်းႁွင်ႈဝတ်ႉ ၸွမ်းဝၢၼ်ႈၸွမ်းၼႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၼင်ႇႁိုဝ် ဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ၼႃႈၵၢၼ်ၶိုၼ်ႈယႂ်ႇ တိူဝ်းတွၼ်းၵၼ်ၵႂႃႇၼႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 21 ၼၼ်ႉ တႆႈဢဝ်ၶိုၼ်းၶႃႈၼႃႈ။ ပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် တဵၼ်းထႅင်ႈၸုမ်းမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ ဝၼ်းတႆႈပႅတ်ႈ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး သူင်ႇပီၵဝ်ႇတႆး ၼႂ်းဝၼ်းၵျႃႇတေး ဝၼ်းၽတ်းတီႈ 20 လိူၼ် 12 လပ်းၼၼ်ႉ ႁႂ်ႈတႆႈပႅတ်ႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ဝိၼ်ႇဝၢႆႇၵႂႃႇတၢင်းတူၵ်း မီးၸၢၼ်းႁိူၼ်းၵေႃႈ ၵူဝ်းၵႂၢႆႇတႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈၸၢၼ်းႁိူၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉ 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီဢမ်ႇလႄႇတေၸႃႉၶုတ်းၶုမ်သဝ်း လုမ်သဝ်းၼမ်ႉမေႃႈ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်း မၼ်းယူႇၸွမ်းႁဝ်းႁိုင်ၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆႇမႃး။ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၼႆႉ တေၸႃႉႁဵတ်းႁႅၵ်ႈလႆႈလီၼႃႇ ၵွပ်ႈပိူဝ်ႈႁူပ်ႉထူပ်းၺႃး 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ လိူၼ် 12 လွင်ႈ 11 ၶမ်ႈၶႃႈ။ ပၢႆပေႃး မိူဝ်ႈၼႆႉပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူၽေးၵဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိဝ်ႇဝၽူႇမိ ပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ်ၶႅမ်ႉၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 5 ၸိဝ်ႇဝသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇတေၸႃႉၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶပ်ႉၶူဝ်းၵုၼ်ႇမႂ်ႇၵေႃႈ လၢတ်ႈတႃႇသေႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ဢဵၼ်းဢၢၼ်းတီႈတေၵႂႃႇႁႃၵၢၼ်ႁႃငၢၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈလၢတ်ႈတႃႇသေႇ ပၢႆပေႃးၸိူဝ်းၸႃႉတေၸႃႉတေ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ်ၵေႃႈယဝ်ႉ ၽုၵ်ႇသွမ်းၶူဝ်းႁႆႈၶူဝ်းသူၼ်ၵေႃႈယဝ်ႉ ၽုၵ်ႇသွမ်းယဝ်ႉ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈတႃႇသေႇ ၼႂ်းၵၢင်ပၢင်ႇ ၼႂ်းတိုၵ်းၼႂ်းလွၵ်း 16 လႅမ်ႈ ပီႈၼွင်ႉႁဝ်းၶႃႈ တေဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပၢႆပေႃး မိူဝ်ႈၼႆႉ ၽုၵ်ႇသွမ်းဢဝ်ႁူဝ် တီႈယူႇၼႂ်းလိၼ် ထူၼ်ႈလိၼ် ၶိင်ႇဢလူး ၽၵ်းမီႇၽၵ်းႁေႃၵေႃႈ ၶႅမ်ႉၼႃႇ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင်လွင်ႈလႂ်ယဝ်ႉ တေၶိုၼ်ႈယႂ်ႇတိူဝ်းတွၼ်း ပေႉၸုင် လႆႈလီၵႂႃႇၼႃႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်းၵေႃႈ လႆႈလီၼႃႇၶႃႈ။ တႄႇၼႃႈႁိူၼ်းၵေႃႈ လႆႈလီၶႃႈ။ ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢဝ်လႅမ်ႈၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ ယဝ်ႉၵေႃႈ ပၢႆပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဝဵင်းၵဵင်းမႆႇ မိူဝ်ႈၽုၵ်ႈ ၸွင်ႇပိူၼ်ႈပိၵ်ႉ ပေႃးၸေးလေး။ တေၵႂႃႇပုၵ်ႉၸေႃႇမႃးဝႆႉထႅင်ႈဢေႃႈ တေတႆႈပႅတ်ႈ ဝၼ်းသူင်ႇပီၵဝ်ႇတႆး ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး လႆႈၶႃႈ။ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၼေႃႈ ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈမိူၼ်ၼင်ႇၶွင်ၶၢႆၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ် ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႆႇ ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ တေသၢင်ႈၽြႃး တေလူႇၽြႃး တေၵဵဝ်ႇၸႃးၽိတ်ႈပၢင်းမႃးၵူဝ်းၵႂႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းဢေႃႈ။ ယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပူလေး ၼွင်ၵႅဝ်ႈ ႁၢင်လူင် ၵႂႃႇပုၵ်ႉၸေႃႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဝၢင်း သၼ်ပႃႇတွင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႄႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢဝ်ၸိုဝ်ႈၶဝ်ၵႂႃႇပႅတ်ႉလႅၼ်ႁင်းပီႈၼွင်ႉတႆး ၵေႃႈဢမ်ႇၸႂ်ႈၶႃႈ။ ၵႂႃႇပုၵ်ႉၸေႃႇတီႈမႂ်ႇ ၵႂႃႇပုၵ်ႉၸေႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး တေမႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ ပူၼ်ႉသုမ်ႉၽၵ်းတူဝၢၼ်ႈ ၼင်ႇပၢတ်ႈသွင်ၵႂႃႇယဝ်ႉ တေယူႇၽၢႆႇၶႂႃမိုဝ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇလႆႈတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၵၢၼ်လႅၵ်ႈလၢႆႈ ပီၵေႃးၸႃႇၵေႃႈယဝ်ႉ၊ ၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီတႆးၵေႃႈယဝ်ႉ၊ ၵၢၼ်လႅၵ်ႈလၢႆႈပီပုတ်ႉထသႃႇသၼႃႇ၊ ၵၢၼ်လႅၵ်ႈလၢႆႈပီၶွင်ဢင်းၵိတ်ႉၵေႃႈယဝ်ႉ ပိူၼ်ႈလႄႇၵၼ်ၼႃႇ တႃႇတီႈတေ ႁဝ်းၶႃႈ ၼႂ်းၸၢတ်ႈပၢၼ်ၵူၼ်း တႃႇႁဝ်းၶႃႈတေလႆႈၵျၢင်ႉလီၵမ်လီ ဢၼ်လႂ်တေဢမ်ႇပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း ၵၢမ်ႇၸတႃႇဝႃႇသၼႃႇၶွင်ႁဝ်း ၵႃႇယ ဝၸီႇ မၼေႃးၵမ်ႇၶွင်တူဝ် ၵေႃႉတီႈပဵၼ်ပေႃႈပဵၼ်မႄႈ ၵေႃႉတီႈပဵၼ်လုၵ်ႈပဵၼ်လၢင်း ၵေႃႉတီႈပဵၼ်မုၼ်ၸၢင်း သင်ႇၶႃႇ သႃႇမၼေႇၵေႃႈယဝ်ႉ ၼင်ႇႁိုဝ် ၸိူဝ်းၸႃႉလႆႈပူၼ်ႉၵႂႃႇယဝ်ႉ သုတ်းသဵင်ႈၵႂႃႇယဝ်ႉ တေဢမ်ႇလႆႈၸွမ်းၵႂႃႇ ၼႂ်းပီမႂ်ႇ ၼႂ်းၵၢၼ်လႅၵ်ႈလၢႆႈပီ သၵ်ႉၵရဵတ်ႈပီတႆးၵေႃႈယဝ်ႉ ပီၵေႃးၸႃႇၵေႃႈယဝ်ႉ ပီသႃႇသၼႃႇၵေႃႈယဝ်ႉ ပီဢင်းၵိတ်ႉၵေႃႈယဝ်ႉ ပိူၼ်ႈလႅၵ်ႈလၢႆႈယဝ်ႉ ပိူၼ်ႈၶတ်းၸႂ်ၵျိူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်ဝႃႈ တေငဝ်းၶဝ်ႈပီမႂ်ႇၵႂႃႇယဝ်ႉ တၢင်းယူႇလီႁဝ်းၵေႃႈဢမ်ႇယုပ်ႈယွမ်းၼေႃႈ၊ ငိုၼ်းၶမ်းႁဝ်းၵေႃႈဢမ်ႇယုပ်ႈယွမ်းၼေႃႈ၊ တၢင်းၼႃႈၵၢၼ်ၼႃႈႁိူၼ်းၶွင်ႁဝ်းၵေႃႈဢမ်ႇယုပ်ႈယွမ်းၼေႃႈ၊ မီးတၢင်းတူဝ်းတွၼ်းယူႇတႃႇသေႇၼေႃႈ၊ ပိူၼ်ႈဢိုပ်းႁဝ်းမီးၵိၼ်ၼေႃႈ၊ ပိူၼ်ႈယုပ်ႈယွမ်းႁဝ်းတူဝ်းတွၼ်းၼေႃႈ၊ ပိူၼ်ႈထိုင်လႄႇၵၼ်ယူႇတႃႇသေႇ။ ၵူၺ်းၼႃႇဝႃႈ ၽူႈဢမ်ႇမီးပၵ်းပိူင် ၽူႈဢမ်ႇမီးယိူင်းမၢႆတႄႉ ပိူၼ်ႈၵေႃႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပိတ်ႉၽုၼ်ႇမုၵ်ႉလဵၼ်ႈယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ပွႆႇႁႂ်ႈၶိင်ႇၼႃႇလီႇ ၵွင်းမွင်းယၢမ်းဝၼ်းလိူၼ်ပီ လႆႈႁူင်ႁၢႆ လႆႈလူႉသုမ်းၵႂႃႇပႅတ်ႈလၢႆ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽူႈမီးတၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်ဝႃႈ ၼင်ႇႁိုဝ်ပၢၼ်ၵူၼ်းႁဝ်း လိူဝ်သေႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် မီးၸေႉၸုင်ႇ ၵူႈသမ်ႇၵူႈလွင်ႈ ပိူၼ်ႈမီးႁူ ႁဝ်းမီးႁူ၊ ပိူၼ်ႈမီးတႃ ႁဝ်းမီးတႃ၊ ပိူၼ်ႈမီးၶႃ ႁဝ်းမီးၶႃ၊ ပိူၼ်ႈမီးၶႅၼ် ႁဝ်းမီးၶႅၼ်။ ပဵၼ်ႁႅၼ်တူၺ်းလိူၼ်တူၺ်းလၢဝ် ၼိူဝ်ၵၢင်ႁၢဝ် ၼပ်ႉသွၼ်ႇတွၵ်ႇ လိူၼ်မႂ်ႇလိူၼ်လွင်ႈယဝ်ႉ။ ၸႃႉၸိူဝ်းၼႆႉ ပိူၼ်ႈၵေႃႈမီးပၵ်းပိူင် မီးယိူင်းမၢႆၶႃႈ။ ပိူၼ်ႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇပႂ်ႉထႃႈတုၵ်းယွၼ်း ပႂ်ႉၵိၼ်ၽူဝ် ပႂ်ႉၵိၼ်မေး ပႂ်ႉၵိၼ်ၼႃႈႁိူၼ်းတႃယေး၊ ၽူဝ်မေးပႂ်ႉၵိၼ်ၵၼ် ပေႃႈမႄႈပႂ်ႉၵိၼ်လုၵ်ႈလၢင်း လုၵ်ႈလၢင်းပႂ်ႉၵိၼ်ပေႃႈၵိၼ်မႄႈ တုၵ်းပီႈတုၵ်းၼွင်ႉ ပေႃးပိူၼ်ႈပၼ်သမ်ႉၼႄး။ ၸႃႉၸိူဝ်းၼႆႉ မၢင်ၵေႃႉတေထၢမ်မေးတၢင်းလႆႈၵူႈလႆႈႁိမ်တေႃႇပိူၼ်ႈ ၸႃႉၸိူဝ်းၼႆႉ။ ဢၼ်ၼႆႉမၼ်းၵေႃႈပဵၼ်ထႅင်ႈပုၼ်ႈၼိုင်ႈ ၵူၼ်းမီးပၵ်းပိူင် ဢမ်ႇမီးယိူင်းမၢႆ။ ၵူၺ်းၼႃႇ ၽူႈမီးပၵ်းပိူင် ၽူႈမီးယိူင်းမၢႆ သွၼ်ႇတွၵ်ႇၼပ်ႉတွၵ်ႇ လိူၼ်မႂ်ႇလိူၼ်လွင်ႈယဝ်ႉ ၵၢၼ်လႅၵ်ႈလၢႆႈၶွင်ဝၼ်းဝူင်ႈ ၶိင်ႇၼႃႇလီႇ ၵွင်းမွင်းယၢမ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ယဝ်ႉ ပိူၼ်ႈႁၼ်တၢင်းဢယေးယႂ်ႇယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၽိုင်ႈၽွင်းယၢမ်းလိူၼ်လပ်းမႃး ဢၢႆႈႁၢင်ႈတီႈႁဝ်းမီးတၢင်းပၢတ်ႈထၼႃႇ တီႈႁဝ်းမီးတၢင်းၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈႁဝ်း ဢၼ်ဝႃႈၼၼ်ႉ ပိူၼ်ႈၵေႃႈတေလႄႇၵၼ်လွႆးပႅတ်ႈ ၶတ်းသီသုၵ်ႈ သူၺ်ႇလၢင်ႉပႅတ်ႈ။ ပေႃးၸိူင်ႉၼင်ႇၼၼ် ၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီတႆး 1 ပီမီးၼိုင်ႈပွၵ်ႈၶႃႈ။ ပီၼႆႉ တေၵႂႃႇသုတ်းသဵင်ႈ ဝၼ်းၵျႃႇသပတေး ဝၼ်းၽတ်းတီႈ 20 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်းၶႃႈ မိူဝ်ႈၽူႈမီးပၵ်းပိူင် ၽူႈမီးယိူင်းမၢႆၼေႃႈ ၶူႈၵူၼ်းဝူၼ်ႉလႆႈ ၼင်ႇႁိုဝ်တၢင်းမႆႈတၢင်းတုၵ်ႉၶ ယၢပ်ႇၶီ ၵူႈသမ်ႇၵူႈလွင်ႈ တေယၢၼ်တၢင်းၽၢၼ် တေၽၢတ်ႇၼမ်ႉယၢတ်ႇ ၽွၼ်းလီတေၶွႆႈ တေၸွႆႈႁႂ်ႈႁဝ်းၶႃႈလႆႈလႅၵ်ႈလၢႆႈ ၸွမ်းဢႃႇယုဢသၢၵ်ႈႁဝ်းၼမ်ၶိုၼ်ႈ ငိုၼ်းၶမ်းၼမ်ၶိုၼ်ႈ တၢင်းယူႇလီၼမ်ၶိုၼ်ႈ ဢုၵ်ႉၸႃႇပိၵ်ႉၸေးၼမ်ၶိုၼ်ႈ တၢင်းသုၶၶျၢမ်းသႃႇ မၢၵ်ႈမီးလီပဵၼ် တၢင်းလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼမ်ၶိုၼ်ႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၶႂ်ႈၵႂႃႇလႆႈၵႂႃႇ မီးတၢင်းသတ်ႉထႃႇ ၶႂ်ႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ မီးတၢင်းသတ်ႉထႃႇ တႃႇတီႈတေၸႃႇၵ ၸႅၵ်ႇမႅင်ႇၽႄ ၸွႆႈထႅမ်တေႃႇပီႈတေႃႇၼွင်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်တီႈမဵတ်ႉတႃႇ ဢီးလူတေႃႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၶတ်းၸႂ်တႆႈပႅတ်ႈၶႃႈ။ ၼႂ်းဝၼ်းၵျႃႇတေး ဝၼ်းၽတ်းတီႈ 20 ၼႆႉ လိူၼ် 12 လပ်း လိူၼ်ၸဵင်မႂ်ႇ ပီမႂ်ႇတႆးၵေႃႈ တႆႈဢဝ်ၶိုၼ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ႇယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ။ ၽၢႆႇလဵဝ်ၵၼ် ၸမ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢၼ်ဝႃႈပေႃႈမႃးဝႆႉ CMC ၵပ်းမႄႈဝႃႈၼႆၼႆႉ မီးပေႃႈမီးဝိူဝ်း ဢၼ်တီႈမႃးဝႆႉတီႈသႅင်ႇၶႃႈ။ ဝိူဝ်း ဢမ်ႇလႆႈဢဝ်ဢွၵ်ႇမႃးၸွမ်း လုၵ်ႈယူႇတၢင်းလႂ်လႃႇ မိူဝ်ႈလဵဝ်။ ယူႇမႄႈတႅင်ဢေႃႈ။ ၽၢမ်းမူဢႃႈ ၶဝ်ၵေႃႈပုၵ်ႈၸေႃႇတီႈၼေႃႈ။ ဢေႃႈ ပေႃးယူႇတီႈၽၢမ်းမူ ၽၢမ်းမူတီႈမႄႈတႅင်ၼႆႉၼႄႇ။ ဢေႃႈၶႃႈ။ လုၵ်ႈၵေႃႈၵႂႃႇတၢင်းၵၢတ်ႇမႄႈမႃးလႆးၼၼ်ႉၼႃႇလုၵ်ႈ လုၵ်ႈတီႈ မႄႈမႃးလႆးလူး။ တၢင်းတူၵ်းၵၢတ်ႇမႄႈမႃးလႆး တၢင်းတူၵ်းၵၢတ်ႇမႄႈမႃးလႆး သၢၼ်ၸဝ်ႈပေႃႈမႄႈမႃးလႆးၼႆႉၼႃႇလုၵ်ႈၼႃႇ။ ၸိုဝ်ႈလၢၼ်ႉပိူၼ်ႈဝႃႈ သႅင်ႇထႃႈ လၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼႃႇ ႁိမ်းၸဝ်ႈမိူင်း ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၼႃႇ။ ဢေႃႈ ႁၼ်တီႈမၼ်းၶႃႈပေႃႈ။ ၵႂႃႇထိုင်တီႈၼၼ်ႈယဝ်ႉ ပေႃးၵႂႃႇတၢင်းတူၵ်းၵၢတ်ႇယဝ်ႉ ပေႃးဢမ်ႇၺႃးၼႆၵေႃႈ တွင်ႈထၢမ်ပိူၼ်ႈႁိမ်းႁွမ်းၼၼ်ႉၼႃႇ ဝႃႈလၢၼ်ႉထွပ်ႉပႃႇပိူဝ်ႇတီႈလႂ်ၼႆၼေႃႈ။ ပေႃးၵႂႃႇယဝ်ႉ ထၢမ်ပိူၼ်ႈ ဢမ်ႇႁူႉလွင်ႈၼႆၵေႃႈ ထူဝ်းမႃးထႅင်ႈ တေလၢတ်ႈၼႄပၼ်ၼႃႇ။ ႁႂ်ႈလုၵ်ႈၵႂႃႇထိုင်ၸမ်ၸမ်ၼၼ်ႉၵွၼ်ႇၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ႁႂ်ႈလႆႈၵူဝ်းၵႂၢႆးတႆးၵၼ်ၼႃႇ လုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ၶႃႈယွၼ်းထၢမ်ဢိတ်းၶႃႈ ၶႃႈဝႃႈ ပေႃးလိူၼ်ၼႃႈၼႆႉ မီးဝၼ်းလႂ် တီႈဢၼ်လဵင်ႉၸဝ်ႈတီႈလႆႈၼႆႉ။ တေလဵင်ႉမွၵ်ႈဝၼ်းၵႃႈႁိုဝ်ၶႃႈ လိူၼ်ႁၢင် လိူၼ်ထႆးၼႆႉ လိူၼ်တႆး။ လိူၼ်ထႆးၶႃႈဢေႃႈ။ လိူၼ်ၼႃႈၼႆႉၶႃႈၼႃႇ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းမႆႇၶႃႈ။ တၢင်းၵဵင်းမႆႇၼႆႉ ပုၵ်ႈၸေႃႇတဵၼ်းၵၼ်တီႈလႂ်ၼႆႉ။ ၶႃႈသင်ႇမႃးတီႈ ဢၼ်တီႈပေႃႈႁဝ်းပၼ်ပိူဝ်းထူဝ်းဝၼ်းၼၼ်ႉၶႃႈၼႆႉ။ ယဝ်ႉၵေႃႈ ယူႇၵဵင်းမႆႇၼႆႉၼႆႉ။ ဢေႃႈၶႃႈ။ ပေႃႈလုၵ်ႈၵိူတ်ႇဝၼ်းႁၢင်လုၵ်ႈ။ ဝၼ်းၶႃႈ ၶႃႈ ဢေႃႈ ၵိူတ်ႇဝၼ်းပုတ်ႉၶႃႈ။ ဝၼ်းပုတ်ႉၼႆႁႃႉၼေႃႈ။ ပေႃးတေၸႃႉလဵင်ႉ လဵင်ႉၸဝ်ႈတီႈ တေလဵင်ႉၶွင်လိပ်းၶွင်ၶဵဝ်ၼႄလုၵ်ႈ။ ဢေႃႈ ၸႂ်ႈယဝ်ႉၶႃႈ။ ပေႃးတေလဵင်ႉၶွင်ၶဵဝ်ၵေႃႈ ၵႂႃႇလဵင်ႉ ဢဝ်ပဵၼ်တူၼ်ႈလိူၼ်ၼေႃႈ လဵင်ႉဝၼ်းတၼင်းၼူၺ်ႇ ဝၼ်းတီႈ 7 ၵေႃႈလႆႈလီလုၵ်ႈ။ လိူၼ်ၼႃႈၼႆႉၶႃႈၼေႃႈ။ ဢေႃႈ ဝၼ်းတီႈ 7 ဝၼ်းတီႈ 8 လႆႈလီၼႃႇလုၵ်ႈၼႃႇ။ ဢေႃႈၶႃႈ။ 2 ဝၼ်းၼႆႉၼေႃႈ ၸႃႉတီႈမိူင်းလႂ်လုၵ်ႈ။ လႆႈၶႃႈ ၶႃႈဢေႃႈ။ ပုၵ်ႈၸွတ်ႇတႆးမႃးႁိုင်ယဝ်ႉၼႄ။ ဢေႃႈ တႆးမႃးလၢႆပီယဝ်ႉၵေႃႈဝႃႈ ဢၼ်တႄႇမႃးယူႇၵဵင်းမႆႇတႄႉ တိုၵ်ႉႁႃလႆႈပုၵ်ႈၸွတ်ႇမႃးပွၵ်ႈလဵဝ်ၵူၺ်းၶႃႈ။ လီ လီ ယူႇၵုင်းထဵပ်ႈတႄႉ ၵႆႉတႆးယူႇၶႃႈ။ လီ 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 ႁႂ်ႈလႆႈၵူဝ်းၵႆႇတႆႈၸႃႇသေႇ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၼႃႇ။ ဝၼ်းတီႈ 7 ဝၼ်းတီႈ 8 ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸူးၶႃႈ ၶႃႈပေႃႈ မႂ်ႇသုင်ၶႃႈ။ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၶႃႈ တႃႇပၼ်ႁႅင်းတႆး။ ၸၢတ်ႈသႅင်တႆးႁဝ်းၶႃႈ လႆႈဢဝ်လွင်ႈႁႆႈလွင်ႈတိုင်ႈ ၵၢပ်ႈပၢၼ်ၵဝ်ႇလႄႈ ၵၢပ်ႈပၢၼ်မႂ်ႇ မႃးၼွၵ်ႈလေႃးၵၼ်သေလႄႈ ႁႆႈတိုင်ႈဢွၵ်ႇမႃးၵေႃႈ ပဵၼ်တၢင်းမူၼ်ႈတၢင်းပျေႃႇထႅင်ႈမဵဝ်းၼိုင်ႈၶႃႈၼေႃႈ။ လိူဝ်သေမီးမွင်းဝႅင်း မီးပတၼႃး မီးသႅင်ႇ မီးၵွင်ယဝ်ႉၼႆၵေႃႈ ပိူၼ်ႈလႆႈဢဝ်တိင်ႇၼေႃႈ ဢဝ်တိင်ႇ ဢဝ်တလမ်ႇ ဢဝ်ႁႅင်မႃးပွင်လေႃးၵၼ်ယဝ်ႉ မၼ်းၵေႃႈပဵၼ်ထႅင်ႈမဵဝ်းၼိုင်ႈ တႃႇပၼ်ႁႅင်းတႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ၼႅတ်ႈႁၢင်ႈႁႅၼ်းၶႃႈ ၵႂႃႇၵုမ်ႇတၼ်းၶိုတ်းပိူၼ်ႈၼေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူဝ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈၼႂ်းသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ပီႈၼွင်ႉၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈလူင်းဢလၢင်း ပိူၼ်ႈတေပူၵ်းသႅင်ႇမႂ်ႇ ပူၵ်းႁိူၼ်းမႂ်ႇ ပိူၼ်ႈတေႁဵတ်းႁိူၼ်းမႂ်ႇ ႁိူၼ်းႁၢင်ႈလီၶွင်ပိူၼ်ႈ ပိူၼ်ႈၵေႃႈ သုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈသဵၼ်ႈတၢင်း ၵႂႃႇယဝ်ႉဢမ်ႇၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ။ သႅင်ႇၼွင်ႉၼၢင်းပေႇ ႁိူၼ်းၼွင်ႉၼၢင်းပေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ၵူၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ ပိူၼ်ႈလႄႇၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းၼႆႉႁင် ပေႃႈၸေးလေး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၵူၺ်းၼႃႇဝႃႈ ပေႃးလွင်ႈသီႇလူတ်ႉလႃး ၵႃးၶီႇထူင် ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ။ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလႅင် လႅင်ထဝ်ႈ လႅင်ၼုမ်ႇလႆႈသဵင်ႈ။ ၼင်ႇႁိုဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ တေႁွမ်သိမ်း ၼမ်ၵိုင်ႇလိူင်ႇ ၼမ်ၵိုင်ႇလိူင်ႇ ၼမ်ၵႂႃႇဝၼ်းတႃႇမိူဝ်းၼႃႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ်။ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ ယူႇၸွမ်းၵၼ် မီးတၢင်းမဵတ်ႉတႃႇ ယူႇလူၺ်ႈၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ ၼႃႈႁိူၼ်းဢမ်ႇသုၵ်ႉယုင်ႈ မီးတၢင်းသိုဝ်ႈယူဝ်းတေႃႇၵၼ်။ ၼႆႉပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈၼႆႉ တေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ပေႃႈၸေးလေး ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၽုၺ်ႇသႅင်ႇၵေႃႈယဝ်ႉ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်သီလႅင်၊ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်း သီလိူင်ဝႃႈ သီၶဵဝ်ဝႃႈ ပိူၵ်ႇမၢၵ်ႇၸွၵ်းဝႃႈ လိူင်ထဝ်ႈလိူင်ၼုမ်ႇဝႃႈ သီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇယဝ်ႉ ပိူၼ်ႈႁဵတ်းၵႅင်ၼွၼ်းလူင်းတီႈၼွၼ်း ႁဵတ်းဢိတ်းၼိုင်ႈ ၸင်ႇၵွႆႈလုၵ်ႉၶိုၼ်ႈမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆၼႆႉ ပိူၼ်ႈလႄႇၵၼ်ဢွၵ်ႇတၢင်းၽၵ်းတူပတႅင်း ၵျွၵ်းလူင်းႁိူၼ်းဝႃႈ ၵျွၵ်းဢွၵ်ႇၽၵ်းတူပတႅင်းဝႃႈ ဢွၵ်ႇတၢင်းၶၢင်ႈႁိူၼ်းလင်ႁိူၼ်းဝႃႈ ပိူၼ်ႈလႄႇၵၼ်ၶႃႈ။ ပိူၼ်ႈလႄႇၵၼ်ၼႆႉ ဝႆႈၽြႃးၼႂ်းႁိူၼ်းယဝ်ႉ ယုၵ်ႉမိုဝ်းဝႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ဝႆႈၸဝ်ႈတီႈၸဝ်ႈတၢင်းယဝ်ႉ ပိူၼ်ႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈဢွၵ်ႇတၢင်းၼႃႈႁိူၼ်း ပိူၼ်ႈလႄႇၵၼ်ၼင်ႇၼႆၶႃႈ။ ဢမ်ႇမီးလွင်ႈသိူင်ႇသိမ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁႂ်ႈၸဝ်ႈတီႈၸဝ်ႈတၢင်း တေႇဝတႃႇ သြႃႇသမႃး တီႈပိူၼ်ႈလုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းၼၼ်ႉ ပိူၼ်ႈၵေႃႈတေမီးဢႃႇၼႃႇ ၼမ်ႉတွၼ်းၽွၼ်းလီ။ ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႂ်ၶႃႈ ၵျွၵ်းၶၢမ်ႈၵွၵ်းႁူဝ်ပိူၼ်ႈ ၵျွၵ်းၶၢမ်ႈၽၵ်းတူပတႅင်း ၵျွၵ်းၶၢမ်ႈႁူဝ်ႉဢွၵ်ႇၵႂႃႇ တႃႇတီႈတေၵႂႃႇႁူပ်ႉထူပ်းၽေးၶဵၼ်ၼၼ်ႉတႄႉတႄႉ တေႁင်ၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈလႆႈ ၵွပ်ႈပိူဝ်ႈဢမ်ႇပွင်ႇၸႅင်ႈလႅင်းၼႂ်း တၢင်းၵျၢင်ႉလီၵမ်လီၶႃႈ။ တၢင်းၵျၢင်ႉလီၵမ်လီသီ တႃႇတီႈတေမႃးသိုဝ်ႉလူတ်ႉလႃးၵႃးၶီႇ ႁၢင်ႈၶိူင်ႈၼုင်ႈၶူဝ်းလဵင်း သီႁိူၼ်းသီယေး ၸႃႉၸိူဝ်းၼႆႉ မၼ်းပဵၼ်ၵိရိယႃႇပုၼ်ႈၼိုင်ႈ တီႈပဵၼ်တၢင်းဢယေးယႂ်ႇ ၼင်ႇႁိုဝ်ၸၢတ်ႈပၢၼ်ၵူၼ်းတေလႆႈမီးဢယၢတ်ႈၸႃႇ ပီႈၼွင်ႉႁဝ်းၶႃႈ။ တူၺ်းဢဝ်လႄႈ မွင်ၵေႃႉ လူဝ်ႇလူဝ်ႇ ႁၢင်ႈလီထူၼ်ႈ ၵူၺ်းၼႃႇ ဢမ်ႇမေႃၼုင်ႈၶူဝ်းလဵင်း ဢမ်ႇမေႃၵႅတ်းၶူၼ်ႁူဝ် ၵႅတ်းၼင်ႇၼႆ မၼ်းတေႁၢင်ႈလီ ၵႅတ်းၼင်ႇၼႆ မၼ်းတေႁၢင်ႈၸႃႉ ၼုင်ႈၶူဝ်းလဵင်းသီၼၼ်ႉ တေႁၢင်ႈၸႃႉ ၼုင်ႈၶူဝ်းလဵင်းသီၼႆႉ တေႁၢင်ႈလီ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဢမ်ႇမေႃၶိုင်ပွင်ၼႃႇ။ ၵႂၢမ်းတႆးႁဝ်း ပိူၼ်ႈလၢတ်ႈယူႇလူးၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မႆႉတူၼ်ႈလူင်ၼၼ်ႉ မၼ်းမီးၽီ ၵူၼ်းႁၢင်ႈလီ မၼ်းမီးၸဝ်ႈ တင်းၼုမ်ႇတင်းထဝ်ႈ။ ပိူၼ်ႈႁွင်ႉဝႃႈ ၵႆႇတီႈမၼ်းႁၢင်ႈလီ ၵွပ်ႈပိူဝ်ႈမၼ်းမီးၶူၼ်လူး။ ၵူၼ်းတီႈႁၢင်ႈလီၵေႃႈ လူဝ်ႇမေႃႁၢင်ႈၶိူင်ႈလူး။ မွင်ၵေႃႉၼႆႉ မိူဝ်ႈၶႂ်ႈလႆႈပိူၼ်ႈၼႆႉ ထူၼ်ႈဢဝ်ဝႃႈၼေႃႈ ႁၢင်ႈလီၼႃႇ လဝ်ႈၼႃႇ ၵူၺ်းၼႃႇ ပေႃးလႆႈပိူၼ်ႈမႃးပဵၼ်မေး မေးတေတႃးမုၼ်းတႃးၽွင် သႂ်ႇသၼပ်ႉၶႃး တႃးသီသူပ်း ၼုင်ႈၶူဝ်းလဵင်း မူတ်းမူတ်းသႂ်သႂ် မႂ်းၶႂ်ႈလႆႈၽူဝ်မႂ်ႇႁႃႉၼၼ်ႉ ဝႃႈႁင်းပိူၼ်ႈထႅင်ႈယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼၢင်းယိင်းမွင်ၵေႃႉၵေႃႈ ဢမ်ႇပွင်ႇၸႂ် ၵူၼ်းၸၢႆးလႆႈလူင်းဢလၢင်း တွၼ်ႈပၼ်ၶမ်းႁူႉၵႃႈလၢႆၵျၢပ်ႈ ၽိူဝ်ႇၽိူဝ်ႇတေလႆႈမႃးပဵၼ်မေးလဝ်ႈ။ မိူဝ်ႈလႆႈပဵၼ်မေးယဝ်ႉ မီးလုၵ်ႈမီးလၢင်း သမ်ႉၶႂ်ႈႁဵတ်းႁၢင်ႈႁဵတ်းၽၢင်ဢဝ်ၵမ်းၼၼ်ႉ။ ဢၼ်ၼၼ်ႉၵေႃႈ ၵဝ်လူဝ်ႇသိမ်းဝႆႉပၼ်လုၵ်ႈၵဝ်၊ ဢၼ်ၼၼ်ႉၵေႃႈ ၵဝ်လူဝ်ႇသိမ်းဝႆႉ ၵဝ်လူဝ်ႇသိုဝ်ႉငိုၼ်း ၵဝ်လူဝ်ႇသိုဝ်ႉၶမ်း။ တူၺ်းဢဝ်ၶႃႈလႄႈ ႁဵတ်းၵႂႃႇႁဵတ်းမႃး ဢလူဝ်ႇလူဝ်ႇ ၼႃႈၵေႃႈႁဵဝ်ႇႁႅင်ႈၵႂႃႇတိၵ်းတိၵ်း ပေႃးဢမ်ႇမူတ်းဢမ်ႇသႂ်ၼႃႇ။ ၵေႃႉတီႈပဵၼ်ၽူဝ်ၵေႃႈ မွင်ၵေႃႉၵေႃႈ ၸႂ်လဵၵ်ႉ ၵဝ်သိုဝ်ႉမႃးတင်းၼမ် မေႃႈၶမ်းပဵၼ် 5 ၵျၢပ်ႈ 10 ၵျၢပ်ႈ မေႃႈလဵင်ႉၵျေႃႇပဵၼ်တင်းႁူႉၵႃႈလၢႆဝၼ်း။ ဢလူဝ်ႇ မိူဝ်ႈလဵဝ် မေးၵဝ် ပေႃးဢမ်ႇႁဵတ်းႁၢင်ႈႁဵတ်းၽၢင် ပေႃးဢမ်ႇလႆႈၼွၼ်းၵွတ်ႇမေးလဝ်ႈ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပၢၼ်ၵူၼ်းႁဝ်း လွင်ႈသီလွင်ႈႁၢင်ႈလီၼႆႉ မၼ်းပဵၼ်ၵိရိယႃႇႁၢင်ႈၽၢင် တၢင်းပဵင်းပေႃးၸႂ် ၼႂ်းၸၢတ်ႈပၢၼ်ၵူၼ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈၼႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇပုၵ်ႈၸေႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ၵႂႃႇပုၵ်ႈၸေႃႇလႆႈတီႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်း ၵႂႃႇတီႈဝဵင်းၶျႆး တီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈပွၵ်ႈသေလႄႈ ပူၼ်ႉတီႈမၼ်းပဵၼ်တူႈတိုၵ်း တီႈပိူၼ်ႈၼဵၵ်းငိုၼ်းဢွၵ်ႇမႃး တူႈတိုၵ်းတီႈမၼ်းပဵၼ်ဢေႃႇတေႃႇၼဵၵ်းငိုၼ်းၼၼ်ႉၼေႃႈ ပူၼ်ႉတီႈၼၼ်ႈၵႂႃႇ တေယူႇၽၢႆႇၶႂႃမိုဝ်း။ မိူဝ်ႈပူၼ်ႉမႃးယူႇသၢႆႉမိုဝ်း မိူဝ်ႈလဵဝ်ယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ ၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်းၼုင်ႈၼၼ်ႉ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈထၢမ်ဝႃႈ ပေႃးသိုဝ်ႉလူတ်ႉပၼ်ၵူၼ်း လုၵ်ႈဝၼ်းပုတ်ႉၼႆႉ လူဝ်ႇသိုဝ်ႉသီသင်ၶႃႈ။ ငိူင်ႉဝႄႈ ငိူင်ႉဝႄႈ သီၶွင်ႇသီၶမ်းၼေႃႈ ငိူင်ႉဝႄႈ လုၵ်ႈႁဝ်းၼႆႉ။ သီၶွင်ႇသီၶမ်း။ ဢၼ်ၼၼ်ႉငိူင်ႉဝႄႈၼႃႇ လုၵ်ႈႁဝ်းၼႆႉၵေႃႈ ၽႂ်လႂ်။ ပဵၼ်လုၵ်ႈၶႃႈ။ ပဵၼ်လုၵ်ႈ မၼ်းပဵၼ်ၵူၼ်းပွၵ်ႈတဝ်ႈႁူးဝၼ်းပုတ်ႉၼႆႉ ယဝ်ႉ ပေႃႈမၼ်းမႄႈမၼ်း ၵိူတ်ႇဝၼ်းသင်။ ပေႃႈၵိူတ်ႇဝၼ်းဢႃးတိတ်ႉ မႄႈၵိူတ်ႇဝၼ်းသဝ်။ ၸႂ်ႉသီၶၢဝ်လေႃးလႅင်လႅင် လေႃးၶၢဝ်ၶႅမ်ႉၼႃႇလုၵ်ႈ လႅင်ယူဝ်းယူဝ်း ၶၢဝ်ယူဝ်းယူဝ်းၼႃႇ လီတင်းႁိူၼ်းဢႃႈ။ ဢေႃႈ ၼႃႇ။ ဢေႃႈ လႅင်တင်းၶၢဝ်ၼေႃႈ။ လႅင်တင်းၶၢဝ် လေႃးလႄးၵၼ်ၵေႃႈလႆႈ ယူဝ်းယူဝ်းၵေႃႈလႆႈၼႃႇ။ သိုဝ်ႉဝၼ်းတီႈ 17 ၼႃႇလုၵ်ႈ။ ဝၼ်းထီႉ 17 ၼေႃႈ။ တၼင်းလႃႇ ဝၼ်းၸၼ် တီႈ 17 ဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းလုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢူဝ်ႈ ဝႃႈႁိုဝ်ၶႃႈလႃႇ မႄႈလဵင်ႉ။ ဢၼ်ၼႆႉပဵၼ်ပေႃႈၸေးလေးၶႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢေႃႈ ၶႃႈဝႃႈ ပေႃးလိူၼ်မႂ်ႇမႃး ၶႃႈၶႂ်ႈၵႂႃႇသိုဝ်ႉတဵၼ်းပေႃႈမႃး တႆႈမႃးတၢမ်ႇၽွင်ႈ မႃးၶၢႆၽွင်ႈၼႆ ၸွင်ႇလႆႈၶႃႈႁႃႉ။ ပုၵ်ႈၸေႃႇမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ယူႇတၢင်းလႂ်ၶႃႈလႃႇ။ ယူႇဝဵင်းဝၢႆဢေႃႈ။ ပီႈၼွင်ႉဝဵင်းဝၢႆ။ ဢၼ်တႆႈဢၼ်တၢမ်ႇတႄႉၶႃႈ ၵႂႃႇသိုဝ်ႉမႃး တႆႈမႃးတၢမ်ႇၵႂႃႇသေၶႃႈ။ ၵႂႃႇပုၵ်ႈၸေႃႇ။ တေဝႃႈၶႃႈ ၶႂ်ႈၶၢႆၸွမ်းၼႆဢႃႈ။ ပိူၼ်ႈႁွင်ႉဝႃႈၶၢႆ ပိူၼ်ႈႁွင်ႉဝႃႈပုၵ်ႈၸေႃႇ ပဵၼ်ၵုင်ႇပဵၼ်မုၼ် ႁဝ်းပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပိူၼ်ႈ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵူဝ်းၵႆႇၼေႃႈ။ ဢေႃႈ ပဵၼ်ၵူၼ်းလုၵ်ႈဝၼ်းဢီႈသင်ၶႃႈလႃႇ။ ဝၼ်းဢႅင်ႇၵႃႇဢေႃႈ။ ဝၼ်းဢႅင်ႇၵႃႇ ပဵၼ်ႁိူၼ်းၼႆႉၵေႃႈ ပဵၼ်သႅင်ၶႃႈ။ ဝၼ်းဢင်းၵၢၼ်းၼၼ်ႉမၼ်းၶႃႈၼၼ်ႉၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉ။ တီႈႁဝ်းယူႇမိူဝ်ႈလဵဝ်ၼႆႉ ပဵၼ်ႁိူၼ်းၼႆႉၵေႃႈ ပဵၼ်သႅင်ပဵၼ်လၢၼ်ႉၶႃႈ။ ပဵၼ်ႁိူၼ်းၼေႃႈ တေၶဝ်ႈမႃးၶၢႆၶူဝ်းၼႂ်းၵၢတ်ႇဝဵင်းဝၢႆၶႃႈ။ ဢေႃႈ ၼႂ်းၵၢတ်ႇဝဵင်းဝၢႆၼႆႉၼေႃႈ။ ယဝ်ႉၵေႃႈ ပုၵ်ႉၸေႃႇမႃးႁိုင်ယဝ်ႉၶႃႈၼႄႇ။ ဢေႃႈ ၵႂႃႇပုၵ်ႉၸေႃႇၵႃႈတီႈၼၼ်ႈ မေႃၶဝ်ႈဝႃႈၼႆ မႃးတႆႈမႃးတၢမ်တႃႇသေႇဢေႃႈ။ ၶႃႈ ၶႃႈ ဢေႃႈၶႃႈၼေႃႈ။ တႆႈမႃးလၢႆလၢႆပီယဝ်ႉၶႃႈလႃႇ။ ႁိုင်ယဝ်ႉၶႃႈ လႆႈယူႇၵႃႈမႃးယူႇႁိုင်ယဝ်ႉၶႃႈ တေၶႃႈတႆႈမႃးတႆႈမႃးတၢမ်ၼႆႉ မွၵ်ႈ 4-5 ပီၼႆႉၶႃႈ။ လႆႈ လႆႈ လႆႈၼေႃႈ။ တႆႈယဝ်ႉ ဢၵျူဝ်းမၼ်းပဵၼ်ၼင်ႇႁိုဝ်လႃႇ။ ဢေႃႈ လီၶိုၼ်ႈမႃးဢေႃႈ။ လီၶိုၼ်ႈမႃး။ ၵႃႉၶၢႆသင်ၶႃႈလႃႇ ၼႂ်းၵၢတ်ႇဝဵင်းဝၢႆ။ ၶၢႆၶူဝ်းၶၢႆၶွင်ႁႅင်ႈဢေႃႈ။ ဢေႃႈ ၶၢႆၶွင်ၵိၼ်ၶွင်ယမ်ႉၼႆႉၼႃႇ။ ဢေႃႈ ၶၢႆၶွင်ၵိၼ်ႁႅင်ႈၶႃႈ။ ဢေႃႈၶႃႈၼေႃႈ။ တႄႉပေႃးၼႆႉ ပေႃးတပႄးလႆႈမိူဝ်းတၢင်းပုၼ်ႉ ၸွင်ႇၵွႆႈႁႂ်ႈမိူဝ်းဝႄႉလႄႇႁႃ ယူႇဝၢၼ်ႈဝဵင်းဝၢႆၼႆႉၼေႃႈ။ ၸိုဝ်ႈသင်ၵေႃႈ။ ၸိုဝ်ႈၼၢင်းဝၼ်းလူႇဢေႃႈ ယူႇဝၢၼ်ႈဝဵင်းဝၢႆၶႃႈ။ ဝၢၼ်ႈဝဵင်း ၶၢႆ ၼၢင်း ဝဵင်းဝၢႆဢေႃႈ။ ၼူၼ်းလူႇၼႆႉႁႃႉ။ ဢေႃႈ ဢေႃႈ ၼၢင်းၼူၼ်းလူႇ ၸႃႇတိမိူင်းလႂ်ၶႃႈလႃႇၼႆႉ။ ၵုၼ်ႁိင်းဢေႃႈ။ ဢေႃႈ ပီႈၼွင်ႉၵုၼ်ႁိင်းၼႆႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပေႃးတပႄးမိူဝ်းတၢင်းပုၼ်ႉ တေႁႂ်ႈၵပ်းသိုပ်ႇႁႃပိူဝ်ႈၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ ပေႃးၵၢင်ၶမ်ႈမႃးဢေႃႈၶႃႈ ၵႆႉထွမ်ႇဢၼ်ပေႃးၶၢဝ်ႇၼၼ်ႉဢေႃႈ။ လီ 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 ထွမ်ႇတၢင်းဢၼ်ၼႆႉၶႃႈၼႄႇ တၢင်းဢွမ်လူမ်းၶႃႈၼႄႇ။ တၢင်းဝိထယုဢေႃႈ။ လႆႈ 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 လႆႈၶႃႈ။ ယိၼ်းလီထွမ်ႇၵူႈမိူဝ်ႈၵူႈဝၼ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ ၸူမ်းယႂ်ႇယႂ်ႇၼမ်ၼမ်ၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ ၵၼ်တေႃႇတေႃႇ သြႃႇသမႃး ၽူႈယႂ်ႇၵူၼ်းလူင်ၶႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ပိုတ်ႇၽုၺ်ႇ ၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ၸိူဝ်းၸႃႉၵိူတ်ႇပီမႃႉ ၶၢမ်ႇၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ၼွင်တႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၶႃႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ လိူၼ် 12 လိူၼ် 12 လပ်းတႂ်ႈ 8 လိူၼ်ၸဵင်မႂ်ႇ ႁႂ်ႈလႆႈတႆႈဢဝ်ၶႃႈ။ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ ဢၢင်ႇၵႃႇလႄႈ ၸၼေႇ ဝၼ်းၵၢၼ်းလႄႈ သဝ်ၵေႃႈ မီးတၢင်းၽင်သတိပႃး ၵျိူဝ်းၸႃးႁႂ်ႈလႆႈၵူဝ်းၵႆႇတႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈၵၼ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸွတ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸွတ်ႇလႆႈ ၼႂ်းဝဵင်းတၢင်ႉယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉ ၵျေႃႇပွၵ်ႉ ၵႃႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်ၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 17 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး 12 လွင်ႈ 12 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း သေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ဢေႃႈ။ မိူဝ်ႈၽုၵ်ႈၼၼ်ႉၵေႃႈ ပိူဝ်ႈဝႃႈ တၢင်းတီႈဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင်ၶႃႈ။ ဢမ်ႇလီႁဵတ်းလႃႈလႃႈ ဢမ်ႇလီၵျိူဝ်းၸႃးႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵူဝ်ၼႃႈႁိူၼ်းတႃယေး ၸီးပွႃးယေးတႅၵ်ႇယၢႆႈ ဢမ်ႇလီႁဵတ်းလႃႈလႃႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၽီၵိၼ်ၵႂၢႆးထႅင်ႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၵႃႈ။ ၵမ်းၽႃႉၽႃႇတၢႆဝႃႈ ၵမ်းၵႂႃႇၶီႈတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၵမ်းပိူၼ်ႈဢဝ်လၢၵ်ႈၼၢၵ်ႈ ဢဝ်ၵွင်ႈဢဝ်မိတ်ႈလႅဝ်းမႃးငႃၵိၼ်လၢႆဝႃႈ ၼၼ်ႉၼေႃႈ ငိူင်ႉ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  ယိူၼ်ႉဝႄႈဝႆႉၼေႃႈ။ ယဝ်ႉၵေႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၢတ်ႇသူႇၽေးၶဵၼ်ယႃႉ တဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ၼင်ႇပၢတ်ႇ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ လႄႈ လႄႈ ၶႅမ်ႉၼႃႇ။ လွင်ႈၼႆႉ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈၵေႃႈ ၶႅမ်ႉၼႃႇ။ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် ႁူႉၸၵ်းၵၼ် မႃးတၢၼ်ႇပဵၼ်တႆးၵေႃႉလီတေႃႇၵၼ် ၶႅမ်ႉဢေႃႈ။ ပဵၼ်ဝၼ်းမႁႃႇသိၵ်ႉတိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ တႆႈတဵတ်ႈဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီၼႃႇ ၼွၵ်ႈဝႃႈလဵင်ႉၶွင်လိပ်းၶွင်ၶႅဝ်းလႆႈၶႃႈ။ ၸူမ်းၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉၵေႃႈ ပႅၵ်ႉသမ်ႉဝႃႈ ၶျႃႉပၢၵ်ႇပိူင်ယိူင်းမၢႆဝႆႉ ၸမ်ၶႆႈတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈတၼ်းလႆႈပဵၼ်ပေႃႈၶၢမ်ႇမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၼၼ်ႉၵေႃႈ ၶိတ်ႉတူၵ်းသႂ်ႇလုၵ်ႈသႂ်ႇလၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။